ပၢင်တႆးလႅၼ်ၶၢမ်ႈႁွင်ႈ ဢဝ်တၢင်ႇၼွင်ႉၵၢင်တၢင်း ဝႃႈႁိုဝ်ၶူး။ ယၢင်ႇၼၼ်။ ၽၢတ်ႇတီႈ လႆႈလိူၼ်ၵေႃႈတၵ်းၵေႃႈ ယၢင်ႇၵေႃႈလိူၼ် ယၢင်ႇၵေႃႈ ဢၼ်ၼႆႉယိၼ်းၵၼ်ၼႆႉ တီႈပွင်ႇဝႃႈ လၵ်ႉတႅမ်ႈမႃးမွၵ်ႇၵၼ်လႄႈ။ ၸႂ်ႈၸဝ်ႈၶူး ၸႂ်ႈၸဝ်ႈၶူး။ ၸိူင်ႉၼႆဢႃႈ။ ဢေႃႈ။ ၵူႈမိၼ်ၽႃႉတီႇဢႃႈ ၸဝ်ႈၶူး။ ဢေႃႈ ၽႃႉတီႇၼႆႉ ပဵၼ်ၽႃႉတီႇဢႃႈ။ ဢေႃႈ ၽႃႉတီႇၵူတ်ႉ ၽႃႉတီႇၵူတ်ႉ ၸိူင်ႉၼႆ။ ၸႂ်ႈဢေႃႈ။ ၽႃႉတီႇၵူတ်ႉ မၼ်းၸင်ႇသႅင်ၵပ်း ဢီႈ တွင်ႇၼွင်ႉပၢင်တၢႆး။ ဢႃႇႁႃႇရၼႃႉ ၸဝ်ႈၶူးယၢမ်ႈႁူႉဝႃႈ လၵ်ႉသူတင်းသၢမ်ၵေႃႉၼႆႉၼႃႇ ၵေႃႉထွမ်ႇမႃး ၸဝ်ႈဝိလႃႉ ၵေႃႉၼႆႉ ပေႃးမိူဝ်ႈသူသၢမ်ၵေႃႉၼႃႇ ပေႃးသူတွပ်ႇလႆႈ သူတေလႆႈပၼ် သူတေလႆႈပၼ်ၵႃႈႁဵတ်းၼႃႇ။ ၵႃႈယၢင်ႇ ၵႃႈႁိုဝ် ပၼ်ၵႃႈႁိုဝ် ပၼ်ၵႃႈႁိုဝ်။ ၶႃႈသွင်ၵေႃႉ တေၶဝ်ႈမႃးတၵ်ႉဝႃႈ ႁိုဝ် မိူဝ်ႈၼၢင်းလိူၼ်ဝႃႈၵေႃႈ ပေႃးတွပ်ႇလႆႈ တေလႆႈသဵင်ႈၵႃႈႁိုဝ်ၵေႃႈ။ ၶၢမ်ႇလၢတ်ႈၵၢင် ၸႂ်ႈၶႃႈ သွင်ၵေႃႉၶဝ်ႈမႃးၶႃႈ သွင်ၵေႃႉ။ ၵမ်းၼႆႉ ယၢပ်ႇဝႃႈ လိူၼ်ၼႆႉထၢမ်ၼႃႇ ယၢပ်ႇ ယႃႇပေထၢမ်ယၢပ်ႇၼၼ်ႉၼႃႇ။ မၼ်းယၢပ်ႇၶႃႈ ၸဝ်ႈၶူး မၼ်းယၢပ်ႇ။ ႁိုဝ်ဝႃႈ ၸဝ်ႈၶူးယၢမ်ႈတၵ်ႉယၢင်ႇၽွင်ႈ ၸဝ်ႈၶူး ၸဝ်ႈၶူးၵႂၢမ်းတၵ်ႉ ၸဝ်ႈၶူးၼႃႇ။ လိူၼ်တၵ်ႉမႃး မႃးၸႂ်ႈ မႃး။ ႁဝ်းမႃး သူပႆႇထွမ်ႇၼႃႇ သူတွပ်ႇလႆႈလႄႈၼႃႇ မႂ်းပဵၼ်ယၢမ်းသူ 5 မိၼိတ်ႉ။ ဢူဝ်ႈ 5 မိၼိတ်ႉၼႃႇ ၼမ်လီဢႃႈ ယႃႇ ထွမ်ႇလႆႈၵေႃႈ ပႆႇထွမ်ႇၼႃႇ သူပႆႇထွမ်ႇလီလီ ပႆႇထွမ်ႇလီလီၼႃႇ။ ၶိူဝ်းသွင်ၵေႃႉ ပႆႇထွမ်ႇလီၼႃႇ ထွမ်ႇၸွႆႈၵၼ်။ ၶဵဝ်ၵိဝ်းငိဝ်း ပဵၼ်ၶဝ်ႈဝွင်ႇဝေႃႉ ယႃႇဝဵဝ်း ယႃႇဝဵဝ်း ဢဝ်ၼမ်ႉလၼ်ႇတၵ်ႉပဵၼ် မႃးသူင်ႇတွပ်ႇမႃး။ ၵေႃႈယၢမ်ႈယိၼ်းၼႃႇ။ ဢၼ်ၵေႃႈၼႃႈႁူယၢင်ႇလႄႈ မီးဝႃႈၼၼ်ၵေႃႈ ယၢင်ႇၵေႃႈ ယႃႇဝဵဝ်း ယႃႇဝဵဝ်းၼမ်ႉ ဢွၵ်ႇ။ ၼွင်ႉယၢမ်ႈယိၼ်း ပိူၼ်ႈတၵ်ႉၼွင်ႉဢိူဝ်ႈၼႆ တေဝႃႈ ပေႃးၼွင်ႉလိုမ်းမႃးၵေႃႈ ပဵၼ်ဢီႈသင်ၵေႃႈ ယၢမ်ႈလႆႈယိၼ်းပေႃး သမၵ်ႉသဵၵ်ႉ ပဵၼ်တဝ်ႈဢႃႈပီႈ။ ႁႃး ႁႃး ပဵၼ်တဝ်ႈ။ ဢေႃႈ ပဵၼ်တဝ်ႈၼေႃႈ။ ၼၢင်းၵေႃႉ ၵမ်းၼႆႉ တီႈသင်ၶမ်းဝႃႈၼႆႉ ၼၢင်းၵေႃႉဝႃႈ ၵႆႉပႆထွမ်ႇၼၢင်းၵေႃႉ ၼၢင်းၵေႃႉ ၼၢင်းၵေႃႉ ဝႃႈလႃႈ မိူဝ်ႈၵီႈၼၢင်းၵေႃႉဝႃႈ ပဵၼ်ပူႇၼႆဝႃႈ ဝႃႈမိူဝ်ႈၵီႈၶူး ၼၢင်းၵေႃႉ မိူဝ်ႈၵီႈၼၢင်းၵေႃႉဝႃႈၵေႃႈ ၵိၼ်ပူႇၼႆယဝ်ႉ။ ဢေႃႈ။ ၶူးၵေႃႈ ၼၼ်ႉၼႃႇ ဢဝ်ၸွမ်းၼၢင်းၵေႃႉၼၼ်ႉၼႃႇ မၼ်းၸႂ်ႈ။ ယိင်းလႅမ်ႇဢဝ် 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 ယိင်းလႅမ်ႇဢဝ်။ ဢဝ်ၵေႃႈဝႃႈမႃး ၵမ်းပႆထွမ်ႇသဵင်ၶမ်းဝႃႈၵွၼ်ႇ လိူၼ်ဝၼ်းၼၼ်ႉ ၸႂ်ႈၼႆၵေႃႈ ပီႈလိူၼ်မၼ်း ပေႃးၸႂ်ႈၵွင်သုတ်း ဢူဝ်ႇၶေႇ။ ဢူဝ်ႈ လူးမၼ်းၶဵဝ်ၶဵဝ်ယဝ်ႉၵေႃႈ မၼ်းၼႆႉဝႅၼ်ၶဝ်ႈမႃးၼႂ်းသူဝႃႈ ပေႃးယမ်ႉယမ်ႉမႃး မၼ်းတေၼမ်ဢွၵ်ႇမႃး။ ႁိုဝ် ၼၼ်ႉ မူတ်းထၢမ်ၼႃႇ ၵၢဝ်ႇတီႈလႂ်မႃးၼႃႇ လၢတ်ႈထိုင်ၵမ်းလူး လိူၼ်ဝႃႈၵေႃႈ မိူဝ်ႈသိုင် ပေႃးၶႂ်ႈလႆႈယိၼ်းၼႆ ၶဵဝ်ၶဵဝ် ယင်းၵေႃႈဝႃႈၵေႃႈ မၼ်းၶႂ်ႈယၢဝ်းဝႆႉ ၶေႃႈထၢမ် ၶဵဝ်ၵိဝ်းငိဝ်း ၶဵဝ်ၵိဝ်းငိဝ်း ဝႅၼ်ၶဝ်ႈဝွင်ႇဝေႃႉ ယွပ်ႇယေႃႉ ယွပ်ႇယေႃႉ ဢဝ်ၼမ်ႉလၼ်ႇမႃး။ ပေႃးၵူၼ်းဢမ်ႇႁူႉတႄႉ ၵေႃႈၸင်ႇဝႃႈပဵၼ်လွင်ႈတၢင်ႇမဵဝ်းၼေႃႈ။ ပႆထွမ်ႇထႅင်ႈၼႃႇ။ ဝႃႈမႃး။ ဢေႈ ၵေႃႈလူး တၵ်ႉတိၵ်းလႃႈ။ ၼၢင်းၵေႃႉမၼ်းႁႅင်ႈမၼ်းၼႃႇ မၼ်းလၵ်ႉၵိၼ်ယၢင်ႇမၼ်းၼႃႇ ၵူဝ်ပိူၼ်ႈႁၼ်မၼ်းၼႃႇ။ ဢဝ်ဝႃႈမႃး ဝႃႈမႃး ပဵၼ်။ ၼုင်ႈၵူၼ်ၼွၼ်းလွၼ်ႉ ၵူၼ်ႁဵတ်း ပေႃးၼဵၵ်းၼမ်ႉလၼ်ႇဢွၵ်ႇပႅတ်ႈ။ ဢဝ်ထႅင်ႈ ၼမ်ႉလၼ်ႇ ၼႆၵေႃႈ ၼွင်ႉယၢမ်ႈယိၼ်းၼႃႇပီႈ။ ၼႆၵေႃႈ သင်ၶမ်းဝႃႈၵေႃႈ ၶေႃႈထၢမ်ၶွင်ၼၼ်ႉလိူဝ်ၼႆႉ ၵဵဝ်ႇၵပ်းၸိူင်ႉၼႆ ၸိူင်ႉၼမ်ႉလၼ်ႇ။ တွပ်ႇမႃးလႄႈ။ ယၢမ်ႈယိၼ်းၼႃႇ တေဝႃႈလိုမ်းဢႃႈ။ တွပ်ႇမႃး ၸဝ်ႈၶူး။ ၵမ်းၼႆႉ ထၢမ်မၼ်းၵမ်းၼိုင်ႈ ၶေႃႈထၢမ်ဝႃႈၵေႃႈ ၼုင်ႈၵူၼ်ၼွၼ်းလွၼ်ႉ ၵူၼ်ႁဵတ်း ပေႃးၼဵၵ်းၼမ်ႉလၼ်ႇဢွၵ်ႇပႅတ်ႈၼႆႉ။ တွပ်ႇမႃး။ ၼုင်ႈၵူၼ်လွၼ်ႉ ၵမ်း ၶဝ်ႈၵၢပ်ႇ ႁႃး ယႃႇ ၶဝ်ႈၵၢပ်ႇ ယႃႇ။ ၸႂ်ႈၶႃႈ ၸဝ်ႈၶူး မၼ်းၸႂ်ႈၸဝ်ႈၶူး ၸိူင်ႉၼၼ်။ ယၢင်ႇၼႆႉ ယၢင်ႇ သင်ၶမ်း ယၢင်ႇၼႆႉ ယၢင်ႇၼႆႉ သင်ၶမ်း ယၢင်ႇဝႃႈ ဝၼ်းလႂ် ယၢင်ႇ ၼၢင်းၵေႃႉႁႃႉ။ ယိင်းဝၼ်းလႄႈၶူး။ ၵမ်းၼႆႉ ၵမ်းၼႆႉ ယႃႇပေႁိုဝ်မွၵ်ႇၼႃႇ လိူၼ် ယႃႇပေႁိုဝ်မွၵ်ႇ ဢၢႆႈပဵၼ်ယၢင်ႇၼၼ်ၼႆႉ ပိူၼ်ႈၵိၼ်ၼေႃႈ ၸွင်ႇပိူၼ်ႈၵိၼ် ၸွင်ႇၵိၼ်လႆႈ။ ၵိၼ်ၶႃႈ။ ၵိၼ်တင်းၵိၼ်ၼေႃႈ။ ဢေႃႈ တႄႉႁဵတ်းႁႂ်ႈမိုဝ်းႁဝ်းလွႆးၼႃႇ မၢင်လွင်ႈ မၼ်းၵဵဝ်ႇၵပ်းမိုဝ်းဢႃႈ။ ဢေႃႈ။ သၵ်ႉၶူဝ်း။ ၸႂ်ႈၶႃႈ။ ယၢင်ႇၼၼ်ၼႆႉ ၼုင်ႈၵွၼ်ႇ။ ၵမ်းတွပ်ႇလႃႈ ယိၼ်းၼုင်ႈလႃႈ။ ဝၼ်းၼႃႇ ဝၼ်းၼႃႇ ဝၼ်းၸွႆႈၵၼ်ဝၼ်းၼႃႇ ၼႆႉ ၼမ်ၼမ်ဢဝ် ယၢင်ႇၼၼ်ၼႆႉ ၵမ်းၼႆႉ ၵမ်းၼႆႉ မီးၵူႈႁိူၼ်းၼႃႇ မီးၵူႈႁိူၼ်းၼႃႇ။ မီးၵူႈႁိူၼ်း မီးၵူႈၵေႃႉ ၸဝ်ႈၶူး တေမီးပဵၼ်ၵႃႈႁိုဝ် မိူင်းၵူၼ်း။ ၵမ်းၼၼ်ႉ ၼၢင်းၵေႃႉဝႃႈၼၼ်ႉ။ ၶႃႈလွင်ႈ။ ႁႃး ၶႃႈလွင်ႈ။ ၶႃႈလွင်ႈ မၼ်းၸင်ႇၵဵဝ်ႇယၢင်ႇၵပ်း ၵူၼ်းၼဵၵ်းၼမ်ၼၼ်ႉဢေႃႈ။ ၵဵဝ်ႇဝႃႈ ၸဝ်ႈၶူး ၶဝ်ၵေႃႈလၵ်ႉလၢတ်ႈၵၼ်ၼႆ ၶိုဝ်း ဢေႃႈ ၸႂ်ႈဢႃႈ ၵလွင်ႈဢႃႈ ပဵၼ်ၵမ်ၸိုမ်းဢႃႈ ၵမ်ၸိုမ်းဢႃႈ။ သူမ်မုတ်ႉဝႃႈ မၼ်းတေမီးၽၢမ်ႇ ၸဝ်ႈၶႃႈ ၸဝ်ႈၶူး ပေႃးဢူပ်းႁႂ်ႈၼႆ မၼ်းတေၼုင်ႈၶူဝ်း ယဝ်ႉၵေႃႈၼွၼ်းၼႃႇ ၸဝ်ႈၶူး ပေႃးလွၼ်ႉႁႂ်ႈၼႆ မၼ်းဢဝ်ပိုတ်ႇၽႃ မၼ်းတေထႅမ်လိၵ်ႈဢႃႈ ၸဝ်ႈၶူး။ ဢေႃႈ ၵမ်ၸိုမ်း ၼၢင်းၵေႃႈႁဵတ်းၼၼ်ၼႆ ၼၢင်းၵေႃႈယင်းၶႅၼ်ႇဝႆႉလႃႈ မိူဝ်ႈၵီႈၵေႃႈတွပ်ႇလႆႈ ၵမ်းၼႆႉၵေႃႈလႆႈထႅင်ႈၼႆ ႁဵတ်းၼႆ။ ၼႆႉ ပေႃးၼၢင်းၵေႃႈၼႆႉ ပေႃးပဵၼ်လွင်ႈၸိူင်ႉၼၼ် ၶႅၼ်ႇၼႃႇ ပေႃးပဵၼ်လွင်ႈလိၵ်ႈလွင်ႈလၢႆးၼႃႇ ၵေႃႈဢမ်ႇလၢတ်ႈလႆႈ။ ၸႂ်ႈၵေႃႈမႃး လႄႈ မႃးၵႆႉထၢမ်တၵ်ႉပိူၼ်ႈတၢင်းႁိုင် ဢဝ်ၵႂၢမ်းတၵ်ႉမႃးၵေႃႈမႃး။ မၼ်းပဵၼ်ၵႂၢမ်းထႆးၼႃႇ သူပွင်ႇၸႂ်ၵေႃႈၼႃႇ ၼႃႇ ဝႃႈၶူးလႆႈထၢမ် ယႂ်ႇယၢဝ်းၶူၼ်ယိူဝ်ႉ ပွင်ႇဝႃႈယင်။ ယႂ်ႇယၢဝ်း ၵူႈၸမ်လႄႈဢႃႈ ယႂ်ႇ မီးၵူႈမိူင်းဢႃႈ ၶူၼ်ယိူဝ်ႉ ႁၢင်ႈမႃး ၸႂ်ႈ ယႂ်ႇ ၶူၼ်ၵေႃႈၼမ် ၵေႃႈၶူၼ်ၼႆႉပဵၼ်ၵႂၢမ်းထႆး ၵေႃႈၼႃႇ ႁဝ်းဢၢၼ်ႇၶူၼ်တႆးပဵၼ်ၵႂၢမ်းထႆးၼႃႇ ယႂ်ႇယၢဝ်းၶူၼ်ယိူဝ်ႉ ယႂ်ႇယၢဝ်းၶူၼ်ယိူဝ်ႉ ၶူၼ်ယိူဝ်ႉ ၶႂ်ႈဝႃႈ ၶႂ်ႈဝႃႈ ယႂ်ႇယၢဝ်းၶူၼ်ၼမ်ၼႆၼၼ်ႉၼေႃႈ။ မၼ်းၶူၼ် မၼ်းဢဝ်ၵႂႃႇလဵၼ်ႈၼမ်ဢႃႈ မၼ်းတေႃႉၵႂႃႇလဵၼ်ႈၼမ်ဢႃႈ ယႂ်ႇယၢဝ်းၶူၼ်ယိူဝ်ႉ။ ဢေႃႈ ၶႃႈႁူႉ ၶႃႈႁူႉဝႃႈ ၵေႃႈဝႃႈၸိူင်ႉၼၼ် ပေႃးပဵၼ်ၵႂၢမ်းတႆးၵေႃႈ ဢၼ်ၶူးထၢမ်မၼ်းပဵၼ်ၽၢႆႇထႆးၼႃႇ ယႂ်ႇယၢဝ်း ၶႃႈႁူႉၸႂ်ႈ။ ဢဝ်ဝႃႈယင် ပဵၼ်ယင် ယထႃႇယုၵ်ႉၶွင်။ ၼၢင်းၵေႃႈ ၸွင်ႇၸႂ်ႈ ၼၢင်းလိူၼ်ဝႃႈ ၸွင်ႇၸႂ်ႈ။ ယထႃႇယုၵ်ႉၶွင် ၸိူင်ႉႁိုဝ်ဢႃႈ ႁဝ်းဢမ်ႇႁူႉၸၵ်း ယထႃႇယုၵ်ႉၶွင်။ ၼၢင်းၵေႃႈ ၶွင်တႄႉၼႃႇ ပေႃးပဵၼ်ၶူးၵေႃႈ ၶူးတေၶွင်တႄႉၼႃႇ ၵေႃႈၶူးပွင်ႇၸႂ် ၶႂ်ႈဝႃႈၼႆ ၶူးပွင်ႇၸႂ်မၼ်း ပွင်ႇမၼ်းၼႃႇ ၵေႃႈၼၢင်းလိူၼ်လၢတ်ႈ မၼ်းၽိတ်းလွင်ႈမၼ်းလၢတ်ႈမၼ်း မၼ်းတေၶႂ်ႈဝႃႈ ယထႃႇတၢင်ႇၶွင် ၶႂ်ႈဝႃႈၼၼ်ၸိူင်ႉၼႆ လိူၼ် ႁႃႉ ဢမ်ႇၸႂ်ႈ ဢမ်ႇၸႂ်ႈ ႁႃႉ ၼၢင်းလိူၼ် ၶႂ်ႈဝႃႈၸိူင်ႉၼၼ် ၼၼ်ႉလႄႈ ၼၢင်းၵေႃႈ ၶႂ်ႈဝႃႈၸိူင်ႉၼၼ်ၼေႃႈ။ ၵႂႃႇပိၵ်ႉ ၵႂႃႇမႃးလၢႆးႁႂ်ႈလီၼႆ သင်ၵမ်းၼၢင်းၵေႃႈ ႁႂ်ႈၶႂ်ႈႁႂ်ႈၼႆ ၵမ်းပိၵ်ႉ ၵမ်းပိုတ်ႇပိုတ်ႇၼႆ ပိုတ်ႇဝႆႉတႃႇသေႇလေႃႇ ၼၢင်းၼႆႉၵိၼ်ၼႃႇ။ မီးၸႂ်ၶႃႈ ၸဝ်ႈၶူး။ ႁႃႉ ၵမ်းမႃးထၢမ်သင်ၵမ်း။ မၼ်းမီးၸႂ်ၶႃႈ။ မီးၸႂ် ဢၼ်ၼၢင်းလိူၼ်ဝႃႈမႃး ၸွင်ႇၸႂ်ႈ ၸွင်ႇတွပ်ႇ ၸွင်ႇမႅၼ်ႈ။ ယိင်းဝႃႈတႄႉ ဢမ်ႇလႅပ်ႈမႅၼ်ႈ။ ၵေႃႈလူး ဝႃႈၸွင်ႇၸႂ်ႈ။ မႅၼ်ႈၼေႃႈ။ ၼၼ်ႉ ၼၢင်းၵေႃႈ ၼၢင်းၵေႃႈၼႆႉ ၶႅၼ်ႇၼႆႉ ပဵၼ်လွင်ႈၸိူင်ႉၼၼ်ၼႆႉ လွင်ႈလိၵ်ႈလွင်ႈလၢႆးၼႆႉ မၼ်းဢမ်ႇလႆႈ။ ၵေႃႈၸႂ်ႈဝႃႈ ၼၼ်ႉၼႃႇ လူတ်ႉၾႆးၼၼ်ႉၼႃႇ ၵႂၢမ်းထႆးၵေႃႈ ၵႂၢမ်း ၼၼ်ႉၼႃႇ ယႂ်ႇယၢဝ်းၶူၼ်ယိူဝ်ႉ။ ထၢမ်ဢိတ်း ယထႃႇၼႆႉ ပဵၼ်ၵႂၢမ်းယၢင်ႇ ယထႃႇၼႆႉ။ ႁူႉၶႃႈလႄႈ ယထႃႇ ဢၼ်လူတ်ႉ ဢၼ်ယၢဝ်းယၢဝ်း ၸဝ်ႈၶူး ဢၼ်ပိူၼ်ႈဝႃႈ ယထႃႇၼႆႉၼေႃႈ။ ပဵၼ်ၵႂၢမ်းယၢင်ႇၼႃႇ ၵႂၢမ်းတႆးတႄႉ ပိူၼ်ႈႁွင်ႉယၢင်ႇၼၼ်ၼႃႇ။ ၵႂၢမ်းထႆးပိူၼ်ႈႁွင်ႉ လူတ်ႉၾႆးၼႃႇ လူတ်ႉၾႆး။ မႅၼ်ႈဝႃႈ ၸႂ်ႈဝႃႈ ၵႂၢမ်းၶႂ်ႈထၢမ်ၵေႃႈ မႅၼ်ႈဝႃႈ တႄႉမၼ်းယၢဝ်းၼႆႉ လူတ်ႉၾႆးၼႆႉ ယထႃႇၼႆႉ မၼ်းယၢဝ်းၼႆႉ လူတ်ႉၾႆးၼႆႉၼႃႇ။ လႄႈၵေႃႈ မၼ်းၵေႃႈယႂ်ႇ လႄႈၵေႃႈ မၼ်းတၢင်ႇၶူဝ်းတၢင်ႇၶွင်လႄႈၼမ် မၼ်းၵေႃႈဢဝ်ၵႂႃႇလႄႈၼမ်။ ဢဝ်ၽႂ်ထၢမ်ၵၼ်။ ၵႆႇပေႃႈလႅင် တၢႆၽႅၼ်ၶွင်ႇဢူတ်ႇ။ ဢၼ်ၼႆႉ ငၢႆႈငၢႆႈၵႄႈၼႆႉတႄႉ မိူဝ်ႈတၢင်းၵေႃႈလႆႈယၢမ်ႈလႄႈ ပိူၼ်ႈလႆႈယၢမ်ႈလႄႈတၵ်ႉၶဝ် ဢီႈသင်လႃႇ ပီၵူၺ်ႈၼၼ်ႉၼႃႇ ၼွင်ႉၸၢႆး။ လဵဝ်ၶႃႈ မီးထႅင်ႈ ယၢင်ႇၼမ်ၼမ် ၸဝ်ႈၽူႈထွမ်ႇၼႃႇ။ ငဝ်းထၢၼ်ႇလဵၵ်းၸီႉပၢႆ ဝီႈဝႅပ်ႉဝႅပ်ႉ။ ဝီႈၼၼ်ႉၼႃႇ ၸႂ်ႈ။ ၸႂ်ႈ။ ငဝ်းထၢၼ်ႇလဵၵ်းၸီႉပၢႆ မၼ်းဝီႈဝႅပ်ႉဝႅပ်ႉ။ မႆႉၸိင် မႆႉတွင်ႇၸိင်။ ဢေႃႈ မႆႉတွင်ႇၸိင်ဢႃႈ။ ဢေႃႈ ငဝ်းထၢၼ်ႇသၢၵ်ႇ မႆႉတၵ်ႉတၵ်ႉတိုၼ်းတိုၼ်း။ ဢၼ်ၼၼ်ႉၵေႃႈ ၼွင်ႉယၢမ်ႈငိၼ်းယူႇၼႃႇ။ တူၼ်ႈၵူၺ်ႈဢႃႈ ၼၼ်ႉၵေႃႈဝႃႈ ၼၼ်ႉၸႂ်ႈ။ ငဝ်းတၢၼ်ႇၶူင်ႉမႆႉ ပေႃးႁွပ်ႇဝႃႈၼၼ်။ မၢၵ်ႇၵႅင်း ၼမ်ႉမီးလွၵ်း ပႃပွၵ်ႈ မေႃႈႁၢဝ်ႁၢဝ်။ ၼမ်ႉ မႆႉၺွင်ႇ။ ၸႂ်ႈဝႃႈ မႆႉၺွင်ႇဢႃႈ။ ၸႂ်ႈဢေႃႈ။ ဢေႃႈ ဝႆၼၼ်ႉၼေႃႈ ဝႆမိူၼ်ပႃပွၵ်ႈၵၼ်ၼေႃႈ။ လုၵ်ႉၽႅၼ်ႇလိၼ်ၸၢင်ႉ ပေႃးငၢင်ႈပဵၼ်သွင်ၽၢၵ်ႇ။ ၸႅပ်ႇၶဝ်ႈ။ ဢေႃႈ ၼၼ်ႉၼႃႇ ၶူးယၢမ်ႈလႆႈယိၼ်းၼႃႇ ၼၼ်ႉ ပိူၼ်ႈၸႅပ်ႇၶဝ်ႈ တႄႉၼေႃႈ တိုၵ်ႉဝူၼ်ႉ။ ၵႆႇပေႃႈလမ် တၢႆၶမ်ႁူးႁူဝ်ႉ။ ၶဝ်ႈတမ်ငႃး။ ၶဝ်ႈတမ်ငႃး ၸႂ်ႈဝႃႈ။ ၸႂ်ႈဢႃႈ သဵင်တၵ်ႉမႃးၵေႃႈမႃး။ ဢဝ် မၼ်းၼႃႇ တၢႆၶမ်ႁူးႁူဝ်ႉ ၸိူင်ႉႁိုဝ် ၶဝ်ႈတမ်ငႃးၼၼ်ႉ။ ပေႃးမၼ်းတမ်ၼႂ်းၶူၵ်ႉၼႆ ၸွင်ႇၶူးၼိုင်ႈၵေႃႈ။ ဢေႃႈ မၼ်းၵေႃႈ မၼ်းၸင်ႇဝႃႈ ၶူၵ်ႉၼႆႉ မၼ်းၸင်ႇပဵၼ်ႁူဝ်ႉၼႆၵႃႈ။ ဢမ်ႇႁူႉၶႃႈလႄႈ ပဵၼ်ၵႂၢမ်းတင်ႈၸိူင်ႉၼၼ်။ ၶိုဝ်း သွင်ၵေႃႉတၵ်ႉမႃး ၼၢင်းၵေႃႉတၵ်ႉမႃး ၶွင်လူင် ၼၢင်းၵေႃႉၼႆႉ ပွင်ပဵၼ်ၽၢႆႇတၵ်ႉ ၸွင်ႇပဵၼ်တီႈတွပ်ႇလႄႈ တူၺ်း။ ၵႅပ်ႉမႃးယူႇတီႈၸၼ်ႉ ဢမ်ႇလၢင်ႉၵၼ်ႉ မႃးယူႇတီႈမိုၼ်း ပူၼ်ႉသုတ်း ၶိုၼ်ႈမႃးၼမ်လေႃးလူင်း။ ၵူၼ်းလူမ်ႉ။ ဢမ်ႇၸႂ်ႈ။ ၼၼ်ႉၵေႃႈ ဢမ်ႇလၢင်ႉၵၼ်ႉ ယူႇတီႈၼႆႈ ၼၼ်ႉၵေႃႈ ၶေႃႈထၢမ်ယၢဝ်းၼၼ်ႉၼႆႉမေႃႈ။ ၶူႈလင်ၶီႈမုၵ်ႈ။ ဢၼ်ၼၼ်ႉၵေႃႈမႃး။ ၸႂ်ႈဝႃႈ။ ႁႃႉ ၸႂ်ႈ။ ၸႂ်ႈဝႃႈ။ ဢီႈၵေႃႈမႃး ၶူႈလႄႈမႃး။ ဢမ်ႇၵႅပ်ႉ ဢေႃႈ ၵေႃႈမႃးႁူႉၵၼ်လႄႈမႃး။ ၵၢၼ်သမ်ႉ ဢမ်ႇ ၵႅပ်ႉ သမ်ႉမႃးယူႇတီႈၵၢၼ်။ မၼ်းၵေႃႈမႅၼ်ႈၼေႃႈ ၼႃႇ ပေႃး ၵၢၼ် ၵၢၼ်သမ်ႉ ၵေႃႈမႅၼ်ႈယူႇလူးၼၼ်ႉ။ ၵေႃႈထၢမ်ၸႂ်လူးၼၼ်ႉ။ ၶႂ်ႈႁူႉၵၢၼ်တွပ်ႇလႆႈၵေႃႈ ႁိုဝ်တွပ်ႇလႆႈၼၼ်ႉ ၶႂ်ႈႁူႉလႄႈမႃး။ ၼၢင်းၵေႃႈ ယၢမ်ႈတၵ်ႉၵၼ်ၸိူင်ႉၼၼ်ၼႃႇ။ ၼၼ်ႉၼႃႇ ၼၢင်းၵေႃႈ မၼ်းလႆႈတႄႉသေၼႃႇ ၼၢင်းလိူၼ်။ မၼ်းၶႅၼ်ႇၼႃႇ ၼႃႇ ဢဝ်လွင်ႈၸိူင်ႉၼၼ်ၼႃႇ။ တႄႉၼႃႇ ယႃႇပေထၢင်ႇလဵၵ်ႉၼႃႇ ၵေႃႈမႅၼ်ႈၼႃႇ ပေႃးႁဵၼ်းလိၵ်ႈသေ ထၢင်ႇလဵၵ်ႉၼႃႇ မၼ်းၶႅၼ်ႇတၢင်ႇမဵဝ်း။ မိူဝ်ႈၵႂႃႇပဵၼ်ထဵင်ၼႃး မိူဝ်ႈမႃးပဵၼ်မူၵ်ႇမႆႉ။ ၸွင်ႇ ၼႃႇ မိူဝ်ႈမႃးပဵၼ်မူၵ်ႇမႆႉ။ မိူဝ်ႈၵႂႃႇမေႃႈဢီႈဢေႃႈဢီႈဢေႃႈ မိူဝ်ႈမႃးၼမ်ႉတႃယွတ်ႇၸိၵ်းၸွၵ်းၸိၵ်းၸွၵ်း။ ၵူၼ်းတဵၵ်းၼမ်ႉ။ ၼႆႉၶူးၵေႃႈႁူႉၼႃႇ။ ႁႂ်ႈၸဝ်ႈၶူးတွပ်ႇလႄႈဝႃႈၼၼ် ၸဝ်ႈၶူးတွပ်ႇၽွင်ႈလူးဢႃႈ။ ဢေႃႈ ၸဝ်ႈၶူးတၵ်ႉၽွင်ႈလူးဢႃႈ ၸဝ်ႈၶူး။ ၶူးတိုၵ်ႉဝူၼ်ႉၶေႃႈထၢမ်ၶွင်ၶူး ဝူၼ်ႉပဵၼ်ပွင်ႇ။ ဢေႃႈ ၵေႃႈတၵ်ႉၽွင်ႈလူးဢႃႈ။ ၸဝ်ႈသၢင်ႇဢွၼ်ႇသၢမ်ပႃး ႁေႃးတြႃးၼႂ်းထမ်ႈ ပွင်ႇယၢင်ႇ။ ၶႃႈႁူႉဝႃႈၸိူင်ႉၼႆတႄႉ သင်ၵႆၵေႃႈ ႁွၵ်ႈၵႂၢႆး ဢမ်ႇၸႂ်ႈ။ ယၢင်ႇၵေႃႈ ၸႂ်ႈဝႃႈ ႁွၵ်ႈၵႂၢႆး ႁွၵ်ႈၵႂၢႆး ပိူၼ်ႈတေႁဵတ်းသၢမ်လုမ်ႈၸႂ်ႈၶႃႈ ၼႂ်း မၼ်းမီး ၼႂ်းႁွၵ်ႈ သၢမ်ဢၼ်ၼေႃႈ တွၵ်ႇတႅၵ်ႇ တွၵ်ႇတႅၵ်ႇ။ မိူဝ်ႈၵႂႃႇၵေႃႈယၵ်ႉ မိူဝ်ႈမႃးၵေႃႈယၵ်ႉ ၼႂ်းၽၵ်းမႆႉယွတ်ႈ။ ဝူဝ်းၵိၼ်ၽၵ်း။ ဝူဝ်းၵိၼ်ယိူဝ်ႈ ၼၼ်ႉၼႃႇ။ မႃး တၵ်ႉသူမႃး တၵ်ႉ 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 တၵ်ႉမႃးလႄႈ။ ထၢမ်ၵေႃႈမီးၶဵၼ်းႁူဝ်သဵၼ်ႈ။ ယင်းမီး ဢူဝ်ႇၶေႇၼႄႇ ၵေႃႈၼႃႇ ၵေႃႈမၢႆမူတ်းဢႃႈ။ ၵူၼ်းသၢမ်ၵေႃႉ မီးၶဵၼ်းႁူဝ်ၼိုင်ႈသဵၼ်ႈၼိုင်ႈ ဢိူဝ်ႈ။ ဝႃႈယၢင်ႇၼၼ် ၶႂ်ႈဝႃႈယၢင်ႇၼၼ်။ ယၢင်ႇၵေႃႈ ဢေႈ မၼ်းတၵ်ႉမႃးၸိူင်ႉၼၼ်ၼႃႇ။ ၵူၼ်းသၢမ်ၵေႃႉ မီးၶဵၼ်းႁူဝ်သဵၼ်ႈၼႆႉ ၵမ်းတၵ်ႉ သုၼ်ႇ ဢေႃႈ ၵမ်းတၵ်ႉ ႁၢမ်ႈပေႃးၸမ်သူပ်းၸမ်ပၢၵ်ႇၼႃႇ သေလႄႈ ယၢင်ႇၵေႃႈလႆႈၵေႃႈ သၢမ်ၵေႃႉ မီးၶဵၼ်းႁူဝ်ၼိုင်ႈသဵၼ်ႈ။ မီးၵူႈႁိူၼ်းၼႃႇ ၼၼ်ႉၵေႃႈ မီးၵူႈႁိူၼ်း။ မီးၵူႈႁိူၼ်းဢႃႈ တီႈဝၢၼ်ႈႁဝ်းၼႆႉ။ တႄႇဝႃႈ မိူင်းထႆးၼႆႉ လႆႈမီး ဢေႃႈ မီးဢႃႈ ဢေႃႈ မီးဢႃႈ ဢေႃႈ မီး မိူင်းထႆးၼႆႉ။ ပဵၼ်ၶဝ်ႈၵိၼ်ၽၵ်းဝႃႈ လိူၼ် ၸမ်ၼႃႇဝႆႉ ပၼ်ပႃႈၵွင် ၸမ်ၼႃႇမႃး ၵူၼ်း တႅပ်းၶဝ်ႈ ႁႆႈၶဝ်ႈ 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 ၵမ်းတၵ်ႉမႃး ဝႃႈၼၼ်ၵေႃႈၶူး ႁႆႈၶဝ်ႈ မူတ်းတွင်းၵမ်းတၵ်ႉမႃး။ ပဵၼ်မိူင်းႁဝ်း မီးၵူႈႁိူၼ်းၼႃႇၼေႃႈ။ ဢေႃႈ ယဝ်ႉၵေႃႈ မီးၼႂ်းသွင်ၽၢႆႇ။ မၼ်းမီးၵၼ်လႆႈ မၼ်းဢွၵ်ႇမႃးလႆႈဢႃႈ မၼ်းမီးၵၼ်လႄႈ ႁူႉမႃးလႃႈ။ သင်ၶမ်း ၸႂ်ၵၼ်ဝႃႈလႄႈ သင်ၶမ်းႁႅင်းၼႃႇ ၼႆႉ လႆႈမူတ်းတွင်း ၸႃႉ လႆႈမူတ်းတွင်း ၸႃႉၵႃႈ ယၢင်ႇလႃႈ မၼ်းၵေႃႈ ၼႆႉ ဢၼ်မၼ်းမီးၶဵၼ်းႁူဝ်ၼႆႉ မူတ်းတွင်းယဝ်ႉ ပိူၼ်ႈဢဝ်ၽႃႈမႃးၶဵၼ်းၼႆႉ ယဝ်ႉၵေႃႈ ယၢင်ႇထႅင်ႈ ၸႂ်ႈၶႃႈ။ ယဝ်ႉၵေႃႈ ႁႆႈၶဝ်ႈၼႆႉ ပိူၼ်ႈၼႆႉ ဢဝ်ၽႃႈၼႆႉ မႃးဝႆႉတၢင်းတႂ်ႈၼႆႉ ပိူၼ်ႈၵူဝ်ၶဝ်ႈမၼ်းၸေႈ မၼ်းယမ်ႉ တၢႆမွၼ်ႈၼိုင်ႈ။ တၢႆမွၼ်ႈၼိုင်ႈ။ ၸႂ်လမ်ၼႃႇဝႃႈ တွပ်ႇလႆႈၼႃႇ။ ၸႂ်ၼႃႇဝႃႈ ၸွင်ႇၵူဝ်။ ပေႃးႁိူၼ်းႁဝ်းမီးသိုဝ်ႈလႂ်ႁဝ်းဢႃႈ တၢင်းတီႈဝၢင်းၼႆႉလႄႈဢႃႈ။ ပေႃးမႂ်းဢွၵ်ႇမႃး ပေႃးမႂ်းလုၵ်ႉဢွၵ်ႇမႃးၵၢင်ၼႂ် မႂ်းမႃးၼင်ႈၶိမ်းၵမ်းလဵဝ်။ ၽီၽႆး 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 လႄႈဝႃႈ ၽီၽႆးဢႃႈ။ ၽီၽႆးၵေႃႈဢမ်ႇၸႂ်ႈ။ ဢဝ် ဢူဝ်ႇၶေႇ ၵဵင်း ၵဵင်း ၵဵင်း။ ဢဝ် ၼႆႉ သင်ၵေႃႈ ၶဵၼ်းႁူဝ် ၵဵင်း။ မၼ်းမီးၵဵင်းသၢမ်ၶႃ ၵေႃႈပဵၼ်မူၼ်းမူၼ်းၼင်ႁူဝ်ၼၼ်ႉၼႆၵႃႈ။ ဢေႃႈ ဝၢၼ် ၵႆႇၵွင်ဝၢၼ်ၼႆႉ။ ၼေႃႈ ၸဵင်ႇၵၼ်ၼၼ်ႉၼႃႇ ၸဵင်ႇၼေႃႈ။ ဢၼ်ၼႆႉ တၵ်ႉၸဝ်ႈၶူး ၶႂ်ႈယႃႇတွပ်ႇၼႃႇ ၵေႃႈတၵ်ႉၸဝ်ႈၶူး လွင်ႈလဵဝ်ၵေႃႈႁူႉဝႃႈ ၶိုၼ်းတေႁူႉၼႄႇ ၸဝ်ႈၶူးလႄႈ ဝူၼ်ႉၼႂ်းၸႂ် ယင်းမၼ်းႁူႉ ၸဝ်ႈၶူးၼၼ်ႉလႄႈ။ ဝႃႈမႃး ဝႃႈမႃး ယႃႇပေထၢင်ႇလဵၵ်ႉၼႃႇ ပိူၼ်ႈလၵ်ႉတႅမ်ႈမႃးမွၵ်ႇၼႃႇ သင်ၶမ်းၼႃႇ။ ၼၢင်းဢွၵ်ႇတွၵ်ႇ ၼၢင်းဢွၵ်ႇတွၵ်ႇ သေၶွင်သၢဝ်းၽိုၼ် ၸွမ်းၼႂ်းသူၼ်ၼေႃႈ။ ဢေႃႈ ယူႇၸွမ်းၼႂ်းသူၼ်ၼႃႇ ၵမ်ႈၵမ်ႈၼၼ်ႉ။ ၵူႈတီႈၶႃႈ ပေႃးဝႃႈပဵၼ်ပိူၼ်ႈႁဵတ်းႁႆႈႁဵတ်းၵၢၼ်ၼႆၵေႃႈ ပိူၼ်ႈတိုၼ်းသႂ်ႇၵူႈဢၼ်ၵူႈတီႈ တႄႉၵူၼ်းၼႆႉ ႁႅင်းမၼ်းတွပ်ႇႁၢင်ႈဢေႈ။ တိုၵ်ႉဝူၼ်ႉၼၼ်ႉၼႃႇ တီႈမၼ်းတႄႉၼႃႇ မၼ်းဝူၼ်ႉပႆႇလႆႈၼၼ်ႉၼႃႇ တႅမ်ႈ တႅမ်ႈ ၸႂ်ႈ ၸႂ်ႈၶႃႈ မီးၼႂ်းသူၼ်ၼႂ်းႁႆႈ ၶႅင်ႇ ၸႂ်ႈၶႃႈ။ ပိူၼ်ႈဢဝ်ႁဵတ်းၵၢၼ်ၼႃႇ ပိူၼ်ႈဢဝ်ႁဵတ်းၵၢၼ် ပိူၼ်ႈႁဵတ်းၵၢၼ် ပိူၼ်ႈဢဝ်ၶၢႆလူၺ်ႈ ပိူၼ်ႈဢဝ်ၶၢႆၸွမ်း ဢေႃႈ ဢေႃႈ ၽၵ်းၼွႆႉ မၢၵ်ႇၼွႆႉ ၸႂ်ႈၶႃႈ ၸႂ်ႈၶႃႈ ၶူး ၵႅင် ယိင်းလၢတ်ႈၼႆႉလီ ယိင်းလၢတ်ႈၼႆႉ ဢၼ်ၼၼ်ႉဢီႈၼႃႇၶူး ပႃႇၵွင်ဢႃႈ မၼ်းၸိုင် မႃး ပိူၼ်ႈႁွင်ႉပႃႇၵွင်ၼႆႉ လၢတ်ႈပႃႇၵွင်မႃး ပေႃးမၼ်းၸိုင် ၶူးလုၵ်ႈၼမ်ႉမူၼ်းမႃးလူင်းလွႆမႃး မႃးၼႂ်းပဵင်းပႃႇယွင်ၶဝ်လႄႈ မီးၵမ်းလဵဝ်။ ဢေႃႈ ၵေႃႈ ငႃး ငႃး ပႆႇၸႂ်ႈ။ ပိူၼ်ႈဝႃႈ ယႃႈမိူင်းႁၵ်ႉ မၼ်းၸႂ်ႈ။ မၼ်းၸႂ်ႈ။ ပေႃးလုၵ်ႈ ယၢင်ႇၼၼ်ႉ ၼႂ်းဝူင်ႈၵၢင်ဢႃႈ တႄႉၵူၼ်းၼႂ်းပဵင်းဢႃႈ တႄႉၵူၼ်း ပဵင်းၶဝ်ႈၵၢပ်ႇ။ ၸႂ်ႈဝႃႈ ၵေႃႈမိူင်းတိုၵ်ႉဢွၵ်ႇမႃးပဵၼ်သီၶွင်မူတ်းလႄႈ တႄႉၵူၼ်းၶဵၼ်ႁူင်းၵေႃႈၶွင် ယဝ်ႉၵေႃႈတေမီးပဵၼ်လၢႆၽိုၼ် ပေႃးၶွင်ဢဝ်လဵၼ်ႈလိူင် ၼႃႈဢွၵ်ႇတွၵ်ႇ ၼႃႈဢွၵ်ႇတွၵ်ႇ လုၵ်ႉပႃႇႁဵဝ်ႈမိူဝ်းၼႃးမူၼ်း တီႈမီးၸွမ်းၸိူဝ်းၼၼ်ႉ ၸွမ်းပဵင်းၸိူဝ်းၼၼ်ႉ မီးၶဝ်ႈၵၢပ်ႇၽႂ်။ ပိူၼ်ႈႁဵတ်းပဵင်းၶဝ်ႈၵၢပ်ႇ သူၼ်ၶဝ်ႈၵၢပ်ႇတၢင်းၼၼ်ႉ မီးၶႃႈလႃႈၼၼ်ႉ။ ဢေႃႈ ယၢမ်ႈႁၼ်တႄႉ ယၢမ်ႈႁၼ်တႄႉ သူၼ်ၶဝ်ႈၵၢပ်ႇ မီး မီး။ ပေႃးၸမ် ပေႃးၶမ်ႈၽုၵ်ႈ ၸဝ်ႈၶူးၵူတ်ႉတၵ်ႉၼမ်ၼမ် ၸဝ်ႈၶူးဝူၼ်ႉဝႆႉၵမ်းတၵ်ႉၼႆ။ လႆႈၼႃႇၵေႃႈ ၼႃႇ ပေႃးဝူၼ်ႉၽၢႆႇတႆးမႃးလႆႈၵေႃႈ တေဢဝ်ၽၢႆႇထႆးမႃးတၵ်ႉၵၼ်။ ၼၼ်ႉ ပေႃးၵွၼ်ႇၼေႃႈ ႁဝ်းၼွၼ်းၵွၼ်ႇၼေႃႈ ၼေႃႈ ၶူးၼေႃႈ။ ပၢႆႉပၢႆး။ ၽၼ်လီ။